မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၶႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ တေပဵၼ်ၶီႇပၼႃးဝုတ်ႉ ဢၼ်လုၵ်ႉတၢင်းမိူင်းဢီႇရၢၼ်းသေ ယိုဝ်းမႃး တၢင်းၵႆမၼ်းတေမီးမွၵ်ႈ 1,500 လၵ်းၶႃႈၼေႃႈ တီႈဢၼ်ယိုဝ်းမႃးတူၵ်းသႂ်ႇၼႂ်းမိူင်းဢိသရေးၶႃႈၼေႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ၼႆႉၵေႃႈ တေပဵၼ်ၸဝ်ႈၼႃႈတီႈၶွင်ဢိသရေး မႃးၵဵပ်းၵူႈ တႃႇတေၶိုၼ်းမိူဝ်းၸႅတ်ႈသႄႉတူၺ်းသေၵေႃႈ ၼင်ႇႁိုဝ်ပေႃးတေၸၢင်ႈႁဵတ်းယိူင်ႈၼႆ ဢၼ်မၼ်းၵေႃႈ ႁဵတ်းႁႂ်ႈမၼ်းၶႅမ်ႉလိူဝ်ၼႆႉၼႆ ၼၼ်ႉၵေႃႈပဵၼ်ၵၢၼ်တႃႇတေဢဝ်မိူဝ်းလဵပ်ႈႁဵၼ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ၶဝ်ဢဝ်လူတ်ႉၵႃးၸၼ်ၶိုၼ်ႈမႃး တွၼ်ႈတႃႇတေဢဝ်တၢင်မိူဝ်း သေၵေႃႈ မိူဝ်းလဵပ်ႈႁဵၼ်းတူၺ်းၶႃႈၼေႃႈ။ ဢၼ်ၼၼ်ႉၵေႃႈ လႆႈဝႃႈ မၼ်းၸႂ်ႈဝႃႈ လႆႈမႃးတူၵ်းသႂ်ႇၼႂ်းမိူင်းၼင်ႇၵဝ်ႇ ၵူၺ်းၵႃႈ မၼ်းမီးၶိူင်ႈႁႄႉၵင်ႈတၢင်းၵၢင်ႁၢဝ်ၶွင်ဢိသရေးၶဝ် လႆႈယိုဝ်းတူၵ်းလူင်းမႃးၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဝႃႈတၢင်းၵႆမၼ်းမွၵ်ႈ 1,500 လၵ်းၼႆတႄႉၵေႃႈ မၼ်းတေမီးမွၵ်ႈ ပေႃးႁဝ်းၵႂႃႇ ႁဝ်းၶႃႈလုၵ်ႉၵဵင်းမႆႇၵႂႃႇၵုင်းထဵပ်ႈၼႆ မၼ်းတေမီးမွၵ်ႈ 500 လၵ်းၼေႃႈ။ ပေႃးဝႃႈတၢင်းၵႂႃႇတၢင်းမႃး ႁဝ်းၵေႃႈၶိုၼ်းၵႂႃႇထႅင်ႈၵမ်းၼိုင်ႈၶႃႈၼေႃႈ။ တေပဵၼ်ယူႇလၢႆၸူဝ်ႈမူင်းၵမ်းလဵဝ်ၶႃႈၼေႃႈ။ ပေႃးဝႃႈႁဝ်းလုၵ်ႉၵဵင်းမႆႇၵႂႃႇၵုင်းထဵပ်ႈၼႆ ပေႃးႁဝ်းႁေႃႈလူတ်ႉႁေႃႈၵႃးဝႆးၵေႃႈ တေယူႇမွၵ်ႈ 8 ၸူဝ်ႈမူင်းၶႃႈၼေႃႈ။ ပေႃးၶိုၼ်းမႃးၶိုၼ်းၵေႃႈ 8 ၸူဝ်ႈမူင်းၼႆ 16 ၸူဝ်ႈမူင်းၶႃႈ တၢင်းၵႂႃႇတၢင်းမႃးၶႃႈၼေႃႈ။ 16 ၸူဝ်ႈမူင်း ဢၼ်ၼၼ်ႉတေၶိုၼ်းၵႂႃႇထႅင်ႈၵမ်းၼိုင်ႈ ထႅင်ႈ 8 ၸူဝ်ႈမူင်းၼႆ လႆႈဝႃႈ ယိုဝ်းမႃးၵႆတႄႉတႄႉၶႃႈၼေႃႈ။ သင်ဝႃႈတူၵ်းသႂ်ႇၼႂ်းႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းၼႆၵေႃႈ တေတႅၵ်ႇႁဵတ်းႁၢႆႉတေႃႇၵူၼ်းဝၢၼ်ႈၵူၼ်းမိူင်း လူႉယႂ်ႇသုမ်းၼမ်မိူၼ်ၵၼ်ၶႃႈ။ ၵူၺ်းၵႃႈ ဢၼ်ၼၼ်ႉတႄႉၵေႃႈ မၼ်းလႆႈမႃးတႅၵ်ႇတၢင်းၵၢင်ႁၢဝ်သေလႄႈ ဢဝ်ၸၢၵ်ႇမၼ်းတူၵ်းလူင်းမႃး လႆႈဝႃႈတူၵ်းလူင်းမႃးပဵၼ်ပုတ်းၶႃႈၼေႃႈ။ ႁဝ်းၶႃႈမႃးတူၺ်းၶႃႈၼႆႉ မၼ်းယႂ်ႇမွၵ်ႈၵႃႈႁိုဝ်ၼႆ တီႈၶဝ်ယိုဝ်းၵၼ်မႃးၼႆႉၶႃႈၼႃႇ လႆႈဝႃႈယႂ်ႇတႄႉတႄႉၶႃႈ။ ဢၼ်ၼႆႉတေပဵၼ်ၶီႇပၼႃးဝုတ်ႉၶွင်ဢီႇရၢၼ်းၶႃႈၼေႃႈ။ ပေႃးပဵၼ်မၢၼ်ႈၶဝ်ႁွင်ႉဝႃႈ တူင်ႇပႅၼ်ႇၼၼ်ႉၶႃႈၼေႃႈ။ ႁဝ်းၶႃႈမႃးတူၺ်းၼႆႉ ၵူၼ်းသွင်ၵေႃႉတႄႉ တွၼ်ႈတီႈၵွတ်ႇႁွပ်ႈဝႆႉၵႃႈယူႇၼႆႉၼႃႇ လႆႈဝႃႈယႂ်ႇတႄႉတႄႉၶႃႈ။ ၼႆႉၵေႃႈ ဢိသရေးၶဝ်မႃးဢဝ်လူတ်ႉလၢၵ်ႈၶိုၼ်ႈမႃး ယဝ်ႉၵေႃႈ တေဢဝ်မိူဝ်းၸႅတ်ႈသႄႉတူၺ်း ယဝ်ႉၵေႃႈ တေဢဝ်ၶိုၼ်းမိူဝ်းယိူင်ႈၼႆၼႃႇ ၼၼ်ႉၵေႃႈ တေမိူဝ်းႁဵတ်းႁႂ်ႈမၼ်းၶႅမ်ႉၼႆၼႃႇ ႁႂ်ႈပေႃးလႆႈႁူႉတၢင်းၼႂ်းမၼ်း လွင်ႈတၢင်းမၼ်းၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈဢဝ်မႃးတေႃႉတႆႇၶႆႈၼႄပၼ်ၼႆ သိုပ်ႇၵႂႃႇၼႆႉၵေႃႈ ႁဝ်းၶႃႈမႃးလဵပ်ႈႁဵၼ်းၵႂႃႇၸွမ်းၵၼ် ၵဵဝ်ႇၶွင်ႈလွင်ႈ ပၢင်တိုၵ်းဢိသရေးလႄႈဢီႇရၢၼ်း တၢင်းတႃဝၼ်းဢွၵ်ႇၵၢင်ၼႆႉ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈ။ ဢေႃႈၶႃႈ ၵမ်းၼႆႉ ပီႈၼွင်ႉၶဝ်သမ်ႉ တုၵ်းယွၼ်းမႃးဝႃႈ ႁႂ်ႈလၢတ်ႈပႃးလွင်ႈမိူင်းဢမေႇရိၵၢၼ်ႇၽွင်ႈလႄႈၼႆၶႃႈၼေႃႈ။ မိူဝ်ႈၵႆႈ ပီႈၼွင်ႉၶဝ် တႅမ်ႈလိၵ်ႈမၢၼ်ႈမႃးၶႃႈၼႃႇ ႁႂ်ႈလၢတ်ႈပႃးမိူင်းဢမေႇရိၵၢၼ်ႇလႄႈ ဢီႇရၢၼ်းၶဝ်ၽွင်ႈ ပဵၼ်ႁိုဝ်ၽွင်ႈ လွင်ႈပၢင်တိုၵ်းၼႆၶႃႈၼေႃႈ။ ဢေႃႈၶႃႈ လွင်ႈပၢင်တိုၵ်း 20 ဝၼ်းတဵမ်မိူဝ်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 19 မိူဝ်ႈၶဝ်တေၸႃႉတိုၵ်းၵၼ်တႄႉ ပဵၼ်ဝၼ်းထီႉ 28 လိူၼ်ထူၼ်ႈ 2 ၶႃႈၼေႃႈ။ ထိုင်မႃးလိူၼ်ထူၼ်ႈ 3 ဝၼ်းထီႉ 20 မိူဝ်ႈၼႆႉ ဝၼ်းထီႉ 19 မိူဝ်ႈၼႆႉၵေႃႈ ပဵၼ်ၵႂႃႇ 20 ဝၼ်းၶႃႈၼေႃႈ။ ၼႂ်းပၢင်တိုၵ်း 20 ဝၼ်းၼႆႉၵေႃႈ ပႆႇႁၼ်သဵၼ်ႈတၢင်းတႃႇတေလူင်းလႆႈ ပႆႇႁၼ်သဵၼ်ႈတၢင်းတႃႇတေၵိုတ်းလႆႈၶႃႈၼေႃႈ။ ယွၼ်ႉပိူဝ်ႈၵူႈၽၢႆႇၼၼ်ႉ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၵူႈၽၢႆႇ။ ၵေႃႈလႆႈမိူၼ်ၸိူင်ႉၼင်ႇ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ လႆႈလၢတ်ႈဝႃႈ ပၢင်တိုၵ်းၼႆႉ တေယဝ်ႉၼႂ်းၶၢဝ်းယၢမ်းပွတ်းပွတ်းၼႆႉဝႃႈ ဢီႇရၢၼ်းၶႂ်ႈယွမ်းဢုပ်ႇဢေႃႈ။ ၵူၺ်းၵႃႈ ႁဝ်းပႆႇၶႂ်ႈဢုပ်ႇ ဢၼ်တီႈၶဝ်ၶႂ်ႈဢုပ်ႇၼၼ်ႉ မၼ်းပႆႇပဵင်းပေႃးၸႂ်တီႈႁဝ်းၶႂ်ႈပဵၼ်ၼႆ တူဝ်ႇၼႄႇ ထရမ်ႉ ၶိုၼ်းတွပ်ႇၸိူင်ႉၼႆၶႃႈၼေႃႈ။ ၵမ်းၼႆႉ ဢီႇရၢၼ်းၵေႃႈ ၶိုၼ်းတွပ်ႇဝႃႈ ဢၼ်ပဵၼ်ပရထႃးၼႃးထိ ဢၼ်ပဵၼ်ၽၢႆႇၽွင်းတၢင်ဢီႇရၢၼ်းၵေႃႈ လၢတ်ႈဝႃႈ ႁဝ်းဢမ်ႇမီးဝၼ်းတႃႇတေၵႂႃႇယွၼ်းဢုပ်ႇဢမေႇရိၵၢၼ်ႇ ယဝ်ႉၵေႃႈ ဢမ်ႇမီးလွင်ႈတၢင်းသင်တႃႇတေၵႂႃႇဢုပ်ႇဢမေႇရိၵၢၼ်ႇ။ ႁဝ်းတိုၼ်းတေပဵၼ်ၽၢႆႇပေႉပၢင်တိုၵ်း တေႃႇထိုင်လႆႈတိုၵ်းယၢဝ်းတၢၼ်ႇႁိုဝ်ၵေႃႈ ႁဝ်းတေပိုတ်ႇပၢင်တိုၵ်းတေႃႇႁႂ်ႈဢမေႇရိၵၢၼ်ႇပေႃးထွႆၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ တင်းသွင်ၽၢႆႇၼႆႉ တူဝ်ႇၼႄႇ ထရမ်ႉ လႆႈလၢတ်ႈဝႃႈ ပၢင်တိုၵ်းၼႆႉတေယဝ်ႉ မိူဝ်ႈမၼ်းၸဝ်ႈတေၸႃႉပိုတ်ႇပၢင်တိုၵ်းၼႆႉ ပရထႃးၼႃးထိပေႃးတီး တူဝ်ႇၼႄႇ ထရမ်ႉ ၼႆႉ မၼ်းၸဝ်ႈပိုတ်ႇပၢင်တိုၵ်း မၼ်းၸဝ်ႈမီးတင်ႈပဝ်ႉမၢႆယိူင်းဢၢၼ်းဝႆႉဝႃႈ တေတိုၵ်းယူႇ 4 ဢႃးတိတ်ႉၼေႃႈ။ မိူဝ်ႈလဵဝ်ၼႆႉ မၼ်းပူၼ်ႉမႃး 2 ဢႃးတိတ်ႉပၢႆယဝ်ႉၶႃႈၼေႃႈ။ ပူၼ်ႉမႃး 2 ဢႃးတိတ်ႉပၢႆယဝ်ႉ ၵိုတ်းတူဝ်ႈထႅင်ႈမွၵ်ႈ ဢႃးတိတ်ႉပၢႆပၢႆ ၸမ် 2 ဢႃးတိတ်ႉၵဝ်ႇၶႃႈၼေႃႈ။ ၵႂႃႇမႃးတူၺ်းလႄႈ တိုဝ်ႉတၢင်းတႃႇတေလူင်းၼႆႉ မၼ်းၸၢင်ႈလူင်းဢႃႈ တူဝ်ႇၼႄႇ ထရမ်ႉၼႃႇ ယွၼ်ႉပိူဝ်ႈဢၼ်ၼႆႉ ပေႃးဝႃႈမၼ်းႁဵတ်းၼႆသေလႄႈ ၵိုတ်း ၵမ်းၼႆႉ တၢင်းတႃဝၼ်းဢွၵ်ႇၵၢင် ဢူၺ်းလီမၼ်း တၢင်းတႃဝၼ်းဢွၵ်ႇၵၢင် ၸိူဝ်းၼၼ်ႉၵေႃႈ တေဢမ်ႇပေႃးၸႂ်ဢႃႈၼေႃႈ။ တၢင်းဢူၺ်းလီမၼ်း တၢင်းတႃဝၼ်းဢွၵ်ႇၵၢင်ၼႆႉ မၼ်းတေပဵၼ် ၵႃႇတႃႇၼႆႉ ၵျေႃႇတႅၼ်ႇၼႆႉ ဢီးယိပ်ႉၼႆႉ ၶူႇဝဵတ်ႉၼႆႉ ပႃႇရဵၼ်းၼႆႉ ၵမ်းၼႆႉ ဢီႇရၢၵ်ႈၼႆႉ သႃႇဢူႇၼႆႉ UAE ၼႆႉ ၶဝ်ၸိူဝ်းၼၼ်ႉ တေဢမ်ႇပေႃးၸႂ်ဢႃႈ။ ပေႃးဝႃႈႁဵတ်းၼႆလႄႈ တူဝ်ႇၼႄႇ ထရမ်ႉၼႆႉ ၵိုတ်းပၢင်တိုၵ်းၶႃႈၼေႃႈ။ ယွၼ်ႉပိူဝ်ႈၼႆ မိူင်းၶဝ်ၸိူဝ်းၼႆႉ ၺႃးၵိၼ်ၸွမ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ဢၼ်ၺႃးၼမ်လိူဝ်ပိူၼ်ႈၼႆႉတႄႉ တၢမ်းမႃး ဢိတ်ႇသရေးၶႃႈ။ ဢိတ်ႇသရေးၼႆႉ ၺႃးၵိၼ်ၼမ်ၼႆႉ ထီႉၼိုင်ႈ။ ယွၼ်ႉပိူဝ်ႈ ဢိတ်ႇသရေးၼႆႉ မၼ်းပဵၼ်တူဝ်ၶဝ်တိုၵ်းၵမ်းသိုဝ်ႈ။ ၵူၺ်းၵႃႈ ဢီႇရၢၼ်းၼႆႉၵေႃႈ မၢင်ႇမၼ်းႁႅင်းၼေႃႈ။ ဢိတ်ႇသရေးၼႆႉၵေႃႈ မၢင်ႇဢီႇရၢၼ်းၼေႃႈ။ တင်းသွင်ၽၢႆႇတႄႉ ၶဵင်ႇမၢင်ႇႁႅင်းၼေႃႈ။ ၵမ်းၼႆႉ ဢၼ်ပဵၼ်ၸိူင်ႉ UAE ၼႆႉ မၼ်းၼမ်ယိုဝ်းမႃးၼႆႉ မၼ်းတေမီးမွၵ်ႈ 1000 လၵ်းပၢႆ တႃႇၵွၼ်ႇတေမႃးတူၵ်းသႂ်ႇမိူင်းဢိသရေးၶႃႈၼေႃႈ။ ၵမ်းၼႆႉ ပေႃးမၼ်းယိုဝ်းၵႂႃႇၸွမ်းမိူင်းၵႃႇတႃႇဝႃႈ UAE ဝႃႈ UAE ဝႃႈ ၶူႇဝဵတ်ႉဝႃႈ ၸိူင်ႉၼႆ ပႃႇရဵၼ်းဝႃႈ ၸိူင်ႉၼႆ မၼ်းၸမ် ယဝ်ႉၵေႃႈ ႁဵတ်းႁၢႆႉလႆႈၼမ်။ တႄႇဝႃႈ မၼ်းၵေႃႈမၢင်ႇသႂ်ႇ မၼ်းၵေႃႈလိူၵ်ႈမၢင်ႇသႂ်ႇတူဝ်တႅၼ်းဢမေႇရိၵၢၼ်ႇၼႆႉၶႃႈၼေႃႈ။ မၼ်းၵေႃႈလိူၵ်ႈသႂ်ႇတၢင်းၼႆႉ မၢင်ႇတၢင်းၼႆႉတိၵ်းတိၵ်း။ ၵမ်းၼႆႉ ဢမေႇရိၵၢၼ်ႇၵေႃႈ မိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင်ၶဝ် ဢွၵ်ႇမႃးသဵင်ၵၢင်ၸႂ်လဵဝ်ၵၼ်ၼေႃႈ။ ၶဝ်ဝႃႈ ပၢင်တိုၵ်းၵၼ်ၼႆႉ ဢမ်ႇလူဝ်ႇၵိုတ်းယဝ်ႉၼၼ်ႉၼေႃႈ။ ၶဝ်တဵၵ်းႁႂ်ႈ တူဝ်ႇၼႄႇထရမ်ႉၼႆႉ ၶဝ်ႈပၢင်တိုၵ်း ယႃႇပေၵိုတ်း။ တူဝ်ႇၼႄႇထရမ်ႉၼႆႉ တေၶႂ်ႈၵိုတ်းဢဝ်ၶႃႈ။ ပေႃးမႃးတူၺ်းမၼ်းၶႃႈၼႃႇ ပေႃးမႃးတူၺ်းမၼ်းလၢတ်ႈၼႆႉ မၼ်းဢႅပ်ႇၶႂ်ႈၵိုတ်းဢဝ်။ ၵမ်းၼႆႉ သႃႇဢူႇၶဝ် UAE ၶဝ် ၵႃႇတႃႇၶဝ် သမ်ႉဝႃႈ ပေႃးၵိုတ်းၼႆႉ ဢမ်ႇလူဝ်ႇၵိုတ်း၊ မိူဝ်ႈမၼ်းပဵၼ်ၸိူင်ႉၼႆ လူဝ်ႇႁဵတ်းႁႂ်ႈမၼ်းယဝ်ႉၼႃႇ။ ပွင်ႇဝႃႈ ႁဵတ်းႁႂ်ႈဢီႇရၢၼ်းၼႆႉ လႅဝ်ၵၼ်၊ ယႃႇပေႁိပ်ႈၵိုတ်း။ ပေႃးႁဵတ်းႁႂ်ႈၵိုတ်းၼႆ မိူၼ်ၸိူင်ႉၼင်ႇ တၢင်းတႃဝၼ်းဢွၵ်ႇၵၢင်ၼႆႉ တေလိုပ်ႈဢမေႇရိၵၢၼ်ႇထႅင်ႈၵမ်းၼိုင်ႈၶႃႈၼေႃႈ။ ယွၼ်ႉဝႃႈၼႆ ၶဝ်ၺႃးၵိၼ်ၸွမ်းယွၼ်ႉမၼ်းၼေႃႈ၊ ၶဝ်ၵေႃႈပၼ်ဢမေႇရိၵၢၼ်ႇ ၵႂႃႇတင်ႈတပ်ႉသိုၵ်းၼႂ်းမိူင်းၶဝ်။ ၵမ်းလိုၼ်းမႃး ဢမေႇရိၵၢၼ်ႇၵေႃႈ ၵႂႃႇတိုၵ်းဢီႇရၢၼ်း တိုၵ်းဢမ်ႇၶိုၵ်ႉဢမ်ႇၵၢင်ႈ ဢမေႇရိၵၢၼ်ႇၼႆႉ ၶႂ်ႈထွႆဢႃႈ။ ဢဝ်ၼႆႉ မႃးတူၺ်း တူဝ်ႇၼႄႇထရမ်ႉၼႆႉၶႃႈၼႃႇ မၼ်းၶႂ်ႈထွႆဢႃႈ။ ပေႃးဝႃႈမၼ်းထွႆၼႆ ၵမ်းၼႆႉ တႃဝၼ်းဢွၵ်ႇၵၢင်ဝႃႈ တေဢမ်ႇလႆႈထွႆ၊ တေလႆႈတေႃႇသူႈႁႂ်ႈထိုင်တီႈသုတ်းၼႃႇ။ မိပ်ႇမၼ်းမႃးၼႃႇၼေႃႈ၊ မိပ်ႇမၼ်းမႃး ႁႂ်ႈပေႃးဝႃႈ ဢီႇရၢၼ်းၼႆႉ ပေႃးႁၢႆၵႂႃႇ မၼ်းၸင်ႇဝႃႈ ႁႅင်းမၼ်းၼႃႇၶႃႈၼေႃႈ၊ ႁႅင်းဢီႇရၢၼ်း ႁႂ်ႈပေႃးယွမ်း။ ပေႃးဢမ်ႇၸႂ်ႈၸိူင်ႉၼၼ်ၼႃႇ ဢီႇရၢၼ်းၼႆႉ တေပဵၼ်ၽေးတေႃႇႁဝ်းဢႃႈၼႆ တၢင်းၼႃႈၼႆႉ ႁဝ်းတေယူႇယၢပ်ႇဢႃႈၼႆ ယႃႇပေႁႂ်ႈဢမေႇရိၵၢၼ်ႇၼႆႉၵိုတ်းၼႆ။ ၵူၺ်းၵႃႈဝႃႈ ၶဝ်ဝႃႈၼၼ်သေတႃႉၵေႃႈ ၶဝ်ပႆႇဢဝ်ႁႅင်းသိုၵ်းၶဝ် ၶဝ်ႈမႃး။ ฮัลโหล ฮัลโหลครับ พี่ซัน ครับ ครับ เดี๋ยวผมว่าง เดี๋ยวผมโอนให้ครับ ครับ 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 ၵမ်းၼႆႉ ပေႃးဝႃႈ ဢမေႇရိၵၢၼ်ႇၼႆႉ မၼ်းတေ မၼ်းဝႃႈ မၼ်းပဝ်ႉမၢႆ တီႈမၼ်းၶႂ်ႈမၢင်ႇၼၼ်ႉ မၼ်းႁဵတ်းလႆႈဢႃႈ။ မၼ်းၸိူင်ႉၼင်ႇ မိူဝ်ႈလဵဝ်ၼႆႉ တႃႇတေၵႂႃႇယႃႉပႅတ်ႈ ၶူင်းသၢင်ႈၼိဝ်းၶလီးယႃး ၶွင်ဢီႇရၢၼ်းၵေႃႈ ယႃႉလႆႈဢႃႈ။ ႁဵတ်းတီႈႁဵတ်းတူၼ်းဝႃႈ ႁဵတ်းသင်ၸိူင်ႉၼႆၵေႃႈ ယႃႉပႅတ်ႈယဝ်ႉၼႆ။ ဢၼ်ၼၼ်ႉ မၼ်းပဵၼ် တူဝ်ႇၼႄႇထရမ်ႉၼႆႉ မၼ်း ၶဝ်ဝႃႈ ၶူဝ်းသၼႃး ၸူၼ်းသိူဝ်းၼေႃႈ၊ မၼ်းၸင်ႇဝႃႈ မၼ်းဢုပ်ႇဢဝ်ပူၼ်ႉပိူင်မၼ်းၵႂႃႇ ႁႂ်ႈၵူၼ်းမိူင်း ႁႂ်ႈၵူၼ်းတင်းၼမ်ယုမ်ႇမၼ်းၵေႃႈ လွင်ႈတႄႉမၼ်းၼႆႉ ပိူၼ်ႈယုမ်ႇမၼ်းၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၸင်ႇဝႃႈ ၶႂ်ႈထွႆဢွၵ်ႇၼႂ်းပၢင်တိုၵ်းၵေႃႈ မၼ်းၸၢင်ႈထွႆ။ ပေႃးထွႆမႃးပုၼ်ႉၼႆ ဢိတ်ႇသရေးၼႆႉ ဢမ်ႇပႆႇၵိုတ်းၶႃႈလူး၊ ဢိတ်ႇသရေးၼႆႉ ဢမ်ႇၶႂ်ႈပၼ်ထွႆၶႃႈ ၵမ်းၼႆႉၼႃႇ။ ၵမ်းၼႆႉ ၵႃႇတႃႇၶဝ် UAE ၶဝ် တၢင်းတႃဝၼ်းဢွၵ်ႇၵၢင် ဢမ်ႇၶႂ်ႈပၼ်မၼ်းၵိုတ်း။ ၵမ်းၼႆႉ တူဝ်ႇၼႄႇထရမ်ႉၼႆႉ ၺႃးၽေးၵူႈၽၢႆႇဢႃႈ။ ပေႃးဝႃႈၵိုတ်း တေလႆႈၶၢတ်ႇတင်းဢူၺ်းလီ လၢႆလၢႆမိူင်း၊ ပႃးတင်းယူးရူပ်ႉၵေႃႈ ဢမ်ႇဝႆႉၸႂ်မၼ်း။ ၵမ်းၼႆႉ တႃဝၼ်းဢွၵ်ႇၵၢင်ၵေႃႈ တေဢမ်ႇဝႆႉၸႂ်မၼ်းၼႃႇ၊ ပေႃးမၼ်းထွၼ် ပေႃးၵမ်းၼႆႉၶႃႈၼႃႇ။ ၵမ်းၼႆႉ ၵူၼ်းၼႂ်းမိူင်းၶွင်မၼ်း ပေႃးဢမေႇရိၵၢၼ်ႇၼႆႉ မႃးသုမ်းၼမ် ၵူၼ်းၼႂ်းမိူင်းၶွင်မၼ်း တေၼႄၵၢင်ၸႂ်တေႃႇ တူဝ်ႇၼႄႇထရမ်ႉ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ ဢဝ်ၶႃမၼ်းယၢင်ႈၶဝ်ႈပၢင်တိုၵ်းမႃးၶွၼ်ႈၼိုင်ႈၼႆႉ ဢမ်ႇၸၢင်ႈထွၼ်တူဝ်ၶိုၼ်းၶႃႈၼေႃႈ။ ပွင်ႇဝႃႈ တိတ်းလူမ်ႇသူင်ၶရၢမ်းၶႃႈၼေႃႈ။ ပေႃးဝႃႈ မႃးတိတ်းပၢင်တိုၵ်း ၸွမ်းဢီႇရၢၼ်းၽႅဝ်။ ၵမ်းၼႆႉ ဢီႇရၢၼ်းၼႆႉဝႃႈ ႁဝ်းၼႆႉ မီးဢၼ်တေသုမ်းဢႃႈၼႃႇ၊ ၽူႈၼမ်းႁဝ်းၵေႃႈ ၵွႆၵႂႃႇၼႆႉ 40 ပႃး ၸမ် 50 ၵေႃႉၶႃႈၼေႃႈ၊ ဢၼ်ယႂ်ႇၼႃႇၼေႃႈ။ ၵွႆၵႂႃႇ ႁဝ်းမီးဢၼ်တေသုမ်းဢႃႈ၊ ႁဝ်းလူဝ်ႇမၢင်ႇၵႂႃႇ ႁႂ်ႈထိုင်တီႈသုတ်းယဝ်ႉၼႆ။ ဢီႇရၢၼ်းၼႆႉၵေႃႈ တိုၵ်ႉမၢင်ႇလႆႈတီႈၶႃႈ၊ ၵေႃႈ ဢိတ်ႇသရေးၼႆႉၵေႃႈ မၢင်ႇဝႆႉၽူႈၼမ်းၶဝ်တီႈ ၵေႃႈလႆႈၶိုၼ်းမႃး လႄႈၼႆႉ ၵိုတ်းမူႇ မူတ်ႉတပႃႇ ၶမႃႇၼီႇၼႆႉ တူဝ်ၼႆႉၼႆႉ ပႆႇႁၼ်တူဝ်မၼ်း ယဝ်ႉ ပႆႇႁၼ်မၼ်းဢွၵ်ႇမႃးလၢတ်ႈသင်ၼေႃႈ။ ၵူၺ်းၵႃႈ မၼ်းတႅမ်ႈလိၵ်ႈႁႂ်ႈဢွၵ်ႇမႃး ပၼ်ၵူၼ်းၶွင်မၼ်းဢၢၼ်ႇၼႆ။ ဢၼ်မၼ်းလႆႈ မၼ်းတိုၵ်ႉယူႇဝႆႉ တၢင်းၽၢႆႇဢမေႇရိၵၢၼ်ႇၶဝ် လႆႈလၢတ်ႈဝႃႈ မၼ်းၸဵပ်းသႅပ်ႇႁၢဝ်ႈႁႅင်းဝႆႉဢႃႈၼႆ မၢင်ၵေႃႉၵေႃႈ လၢတ်ႈဝႃႈတၢႆဢႃႈၼႆ။ ဢၼ်ၼၼ်ႉလႆႈပႆႇႁူႉၶႃႈၼေႃႈ။ ဢၼ်ၼၼ်ႉလႆႈ မၼ်း ၶဝ်ၵေႃႈပႆႇလၢတ်ႈဢွၵ်ႇ တၢင်းဢီႇရၢၼ်းၶဝ်ၵေႃႈ ပႆႇယွမ်းႁပ်ႉၶႃႈၼေႃႈ။ ၵူၺ်းၵႃႈ ပဵၼ်ၽၢႆႇၶၢဝ်ႇ သုင်သုတ်းၶွင်ၶဝ်လႆႈတၢႆၵႂႃႇယဝ်ႉ။ ဢၼ်ပဵၼ်ၽၢႆႇႁူမ်ႇလူမ်ႈ ၽၢႆႇႁူမ်ႇလူမ်ႈၼေႃႈ ၽၢႆႇပွင်ၵၢၼ်သိုၵ်း ၽၢႆႇႁူမ်ႇလူမ်ႈ ဢီႇရၢၼ်း ဢၼ်ၼၼ်ႉၵေႃႈ တၢႆၵႂႃႇယဝ်ႉၼေႃႈ။ သွင်ဝၼ်းထပ်းၵၼ်ၼႆႉ တၢႆၵႂႃႇသွင်ၵေႃႉ ဢၼ်မီးၸၼ်ႉၼၼ်ႉၶႃႈၼေႃႈ။ တႄႇဝႃႈ ပၢင်တိုၵ်းၼႆႉတႄႉ မၼ်းတေလၢမ်း မၼ်းတေလုၵ်ႉလၢမ်းလိူဝ်ၼႆႉထႅင်ႈၼေႃႈ။ ၼမ်ႉမၼ်းၼႆႉ ၵမ်းၼႆႉ ဢမေႇရိၵႃးၼႆႉ မၼ်းဝႃႈၼႆ ႁေႃးမုတ်ႉၼႆႉ မၼ်းတေဢမ်ႇၶဝ်ႈၵႂႃႇယုင်ႈဢႃႈၼႃႇ။ မၼ်းတေၶဝ်ႈၵႂႃႇယိုတ်းတီႈ ဢၼ်ပဵၼ်ၵေႃႇၶၢတ်ႈၼေႃႈ။ ၵေႃႇၶၢတ်ႈၼႆႉ ဢၼ်ၼၼ်ႉတႄႉ ဢမေႇရိၵၢၼ်ႇတေဢဝ်ႁႅင်းသိုၵ်းၶဝ်ႈမႃးယိုတ်းတီႈၼၼ်ႈၼႆႉ။ ပေႃးမႃးယိုတ်းၼႆ ဢီႇရၢၼ်းသမ်ႉဝႃႈႁိုဝ်လႃႇၼႆ ဢီႇရၢၼ်းလၢတ်ႈဝႃႈ ပေႃးဢမေႇရိၵၢၼ်ႇမႃးယိုတ်းၼႆ မႃးလၢႆၵေႃႉၵေႃႈ တိုၼ်းတေလႆႈမိူဝ်းဝိၺိၺ်ႇၵူၺ်း၊ တူဝ်ၼႆႉ တိုၼ်းတေဢမ်ႇလႆႈမိူဝ်း တိုၼ်းတေဢမ်ႇလႆႈမီးဢသၢၵ်ႈမိူဝ်းၼႆ ဢီႇရၢၼ်းလၢတ်ႈဝႆႉၸွမ်း လၢတ်ႈဝႆႉၵႂၢမ်းၶေႃႈၼႆႉၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈဝႃႈ ၼႂ်းၽၢႆႇပၢင်တိုၵ်းၼႆႉ ၽႂ်ၵေႃႈၶဵင်ႇလွၵ်ႇၽႂ်ၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇၼႆႉၵေႃႈ တေမၢင်ႇႁႂ်ႈလႅဝ်တႄႉတႄႉၵေႃႈ ပႆႇၸၢင်ႈၼႃႇ၊ ယွၼ်ႉပိူဝ်ႈ ဢီႇရၢၼ်းၼႆႉ မၼ်းယူႇတႂ်ႈလိၼ်ပဵၼ်သုၼ်ႇယႂ်ႇၶႃႈၼေႃႈ၊ ပဵၼ်ယူႇတႂ်ႈလိၼ် ယူႇတႂ်ႈဢုမူင်း ယူႇတႂ်ႈလွႆ ၵွၼ်ႇပဵၼ်ၵူၼ်းၽူႈမီးၸၼ်ႉၶဝ်ၼၼ်ႉၶႃႈၼေႃႈ၊ ပဵၼ်ယူႇတီႈ ၵမ်းၼႆႉ ၵွၼ်ႇၸိူင်ႉၼင်ႇ ขีปนาวุธၶဝ်ၼႆႉ တရူၼ်းၶဝ်ၼႆႉ လုၵ်ႉတႂ်ႈလွႆၶိုၼ်ႈမႃးၵမ်းၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ ဢိတ်ႇသရေးတင်းဢမေႇရိၵၢၼ်ႇၼႆႉ တိုၵ်ႉၸႂ်ႉၶိူင်ႈမိၼ်တၢင်းၵၢင်ႁၢဝ်သေလႄႈ သၵႅၼ်းတူၺ်းၼၼ်ႉၶႃႈၼေႃႈ၊ ဢဝ်ၸႅတ်ႈတူၺ်းတႂ်ႈလိၼ်မူတ်း ဝႃႈမၼ်းယူႇတီႈလႂ်တီႈလႂ်ၼႆ ဢမေႇရိၵၢၼ်ႇၼႆႉ ဢဝ်ၶိူင်ႈမိၼ်သၵႅၼ်းၼႆႉ ၶဝ်ႈမႃးၸႂ်ႉၶႃႈၼေႃႈ။ ဝႃႈသၵႅၼ်းလူင်းၵႂႃႇတႂ်ႈလိၼ်ၼႃႇ မၼ်းႁူႉၼႆ မၼ်းၵေႃႈတေပွႆႇၶိူင်ႈမိၼ် B-2 မၼ်း ဢၼ်ႁပ်ႉၼမ်ႉၼၵ်းမၢၵ်ႇလႆႈ ၼပ်ႉပဵၼ်ႁူဝ်ႁဵင် ႁူဝ်ႁဵင်ၸွႆႉမၼ်းၶႃႈၼေႃႈ၊ ႁူဝ်ႁဵင်ႁူဝ်မိုၼ်ႇၸွႆႉမၼ်းၶႃႈၼႃႇ။ တေဢဝ်ၼၼ်ႉပွႆႇလူင်းသႂ်ႇၼႆၶႃႈၼေႃႈ။ ၼႆၵေႃႈ ပၢင်တိုၵ်းၼႆႉတႄႉ ႁဝ်းမႃးတူၺ်းတၢင်းတႃဝၼ်းဢွၵ်ႇၵၢင်တႄႉ ပႆႇႁၼ်ဝီႈဝႅဝ်း တႃႇတေၵိုတ်းလူလူင်းလႆႈၶႃႈၼေႃႈ။ တိုၵ်ႉတေသိုပ်ႇပဵၼ်ပၢင်တိုၵ်းယႂ်ႇၵၼ်ယူႇၶိုၵ်ႉယႂ်ႇၶႃႈၼေႃႈ။ မိူၼ်ၸိူင်ႉၼင်ႇ ဢိတ်ႇသရေးၵေႃႈ မီးပဝ်ႉမၢႆၼိုင်ႈ ဢီႇရၢၼ်း တိုၼ်းတေလႆႈမူတ်းသၽၢပ်ႈၼေႃႈ၊ မၢႆထိုင်ဝႃႈ တေလႆႈမူတ်းႁႅင်း တိုၼ်းတေဢမ်ႇလႆႈမီးႁႅင်းတေႃႇသူႈတေႃႇ မိူဝ်ႈတေပိုတ်ႇပၢင်တိုၵ်းၼၼ်ႉ ႁဵတ်းသင်လႄႈ သမ်ႉမႃးထၢမ်ႁဝ်း။ ၵမ်းၼႆႉၵေႃႈ ပိုတ်ႇပၢင်တိုၵ်းၵေႃႈ ဢမ်ႇယဝ်ႉလႆႈၼႆ ၶၢဝ်းယၢမ်းပွတ်းသမ်ႉမႃး တေႁႂ်ႈႁဝ်းၸွႆႈႁပ်ႉပုၼ်ႈၽွၼ်းၼႆ မၼ်းၽဵင်ႇပဵင်းတႃႇႁဝ်းၼႆ ႁဝ်းၵေႃႈပႆႇၸၢင်ႈၵႂႃႇၼႃႇ။ ပၢင်တိုၵ်းဢၼ်ၼႆႉ မၼ်းၵဵဝ်ႇၶွင်ႈၼႃႇတူဝ်ႇ မၼ်းၵဵဝ်ႇၶွင်ႈဢမေႇရိၵၢၼ်ႇလႄႈ ဢိတ်ႇသရေးၵူၺ်းၼႆ။ ၼႃႇတူဝ်ႇၼႆႉ ၶဝ်မီးၶေႃႈတူၵ်းလူင်းၸိူင်ႉၼႆ ပေႃးပိူၼ်ႈမႃးယိုဝ်းၶဝ်ၼႆ ၶဝ်လူးၼေႃႈ ၶဝ်မီးၶေႃႈတူၵ်းလူင်းၸိူင်ႉၼၼ်လူး။ ပေႃးပိူၼ်ႈမႃးယိုဝ်းၶဝ်ၼႆ မိူင်းလႂ်မႃးယိုဝ်းသေဢမ်ႇဝႃႈ ပေႃးမႃးယိုဝ်းၶဝ်တၢင်းဢဝ်ၼေႃႈ ပေႃးမႃးယိုဝ်းမိူင်းၶဝ်တၢင်းၼႆ မိူင်းလႂ်မႃးယိုဝ်းသေဢမ်ႇဝႃႈ ၶဝ်တေလႆႈမိူၼ်တင်းဝႃႈ ယိုဝ်းၶဝ်ၵူႈမိူင်းမိူင်း 33 မိူင်းၼႆ။ ၶဝ်မီးၶေႃႈတူၵ်းလူင်းတူဝ်ၼႆႉ။ ၵမ်းၼႆႉ တူဝ်ႇၼႄႇထရမ်ႉဝႃႈ မိူဝ်ႈမႃးတိုၵ်းၼႆႉ မၼ်းႁွင်ႉယူးရူပ်ႉၶဝ်လူးၼေႃႈ မၼ်းၵေႃႈဢုပ်ႇယူးရူပ်ႉ မၼ်းၵေႃႈဢုပ်ႇၼႃႇတူဝ်ႇ ယဝ်ႉၵေႃႈ မၼ်းဢုပ်ႇၵျႃႇပၢၼ်ႇ မၼ်းဢုပ်ႇၽႂ် ဢိတ်ႇသရေး ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး တူဝ်ႇၼႄႇထရမ်ႉ ဢုပ်ႇၵၼ်ၼႆႉ မႃးမၢင်ႇၵႄႈ။ ၵမ်းၼႆႉ သၽႃးမိူင်းဢမေႇရိၵၢၼ်ႇၵေႃႈ ဢမ်ႇမၵ်းမၼ်ႈပၼ် ႁႂ်ႈတူဝ်ႇၼႄႇထရမ်ႉၼႆႉ မႃးႁဵတ်းပၢင်တိုၵ်းတေႃႇဢီႇရၢၼ်ႇၼၼ်ႉၶႃႈၼေႃႈ။ ၸင်ႇဝႃႈ ၶဝ်ၵူႈၽၢႆႇၽၢႆႇၼႆႉ ဢွၼ်ၵၼ်တင်းၽိတ်းၼႆႉ ပေႃးဝႃႈ ပရထႃးၼႃးထိပေႃးတီး တူဝ်ႇၼႄႇထရမ်ႉၼႆႉ ႁဵတ်းၽိတ်းပၵ်းပိူင်ဝူင်ႈၵၢင်ၸိုင်ႈမိူင်းဢႃႈ။ တူဝ်ႇၼႄႇထရမ်ႉ တေလႆႈႁပ်ႉပုၼ်ႈၽွၼ်းဢႃႈ။ ႁဵတ်းၼႆလႄႈ မိူဝ်ႈလဵဝ်ၼႆႉ တူဝ်ႇၼႄႇထရမ်ႉၼႆႉၵေႃႈ မၼ်းၵေႃႈဢမ်ႇၸၢင်ႈထွႆၶႃႈၼေႃႈ။ မၼ်းၸိူင်ႉၼင်ႇ ၽိတ်ႉႁဵၵ်ႉသဵတ်ႉ ဢၼ်ပဵၼ်ၽၢႆႇၵြသူင်သူင်ၶရၢမ်းၶႃႈၼေႃႈ၊ မၼ်းၸိူင်ႉၽၢႆႇပွင်ၵၢၼ် ၽၢႆႇတိုၵ်းၼႆႉၼႆႉ ဢၼ်ၼႆႉၵေႃႈ ပႆႇၸၢင်ႈထွႆ။ ၽွမ်ႉတႃႇတေပၼ်ႁႅင်း တူဝ်ႇၼႄႇထရမ်ႉ တဵမ်တီႈ ဢမ်ႇဝႃႈထိုင်လႂ်ထိုင်ၵၼ်ၼႆၶႃႈၼေႃႈ။ တႄႇဝႃႈ တူဝ်ႇၼႄႇထရမ်ႉၼႆႉ ၺႃးပၢင်တိုၵ်း ဢၼ်ထုၵ်ႇဢီႇရၢၼ်ႇၼႆႉ မၼ်းၵိုတ်းထၢင်ႇဝႃႈ တေဢဝ်လႆႈၶၢဝ်းယၢမ်းပွတ်းပွတ်းၼႆၵေႃႈ ဢီႇရၢၼ်ႇၼႆႉ ႁႅင်းသိုၵ်းမၼ်းၼပ်ႉပဵၼ်လၢၼ်ႉၵေႃႉမၼ်းၶႃႈၼေႃႈ။ မၼ်းၵေႃႈဢမ်ႇဢဝ်လႆႈၼႂ်းၶၢဝ်းယၢမ်းပွတ်းပွတ်း ယဝ်ႉၵေႃႈ ၶိူင်ႈလၢၵ်ႈၼၢၵ်ႈ မႃးမိူဝ်ႈၸိုၼ်းယၢမ်းၼႆႉ တိုၵ်ႉၵိုတ်းၼမ်ၼႃႇၶႃႈၼေႃႈ။ ပေႃးဢဝ်ဢမေႇရိၵၢၼ်ႇဝႃႈ တေႁႂ်ႈ 4 ဢႃးတိတ်ႉၼႆ မိူဝ်ႈလဵဝ်လႆႈ 2 ဢႃးတိတ်ႉပၢႆၼႆ ပွင်ႇဝႃႈ ပၢင်တိုၵ်းၼႆႉ ပႆႇမီးတၢင်းဝႃႈတေလူတ်းလူင်း ၵႂႃႇယူႇၵႂႃႇသုင်ၶိုၼ်ႈၵူႈဝၼ်းၶႃႈၼေႃႈ။ ၵမ်းၼႆႉ ပေႃးဢဝ်ဢိတ်ႇသရေးဝႃႈၼႆ ဢိတ်ႇသရေးၼႆႉတႄႉ တေႃႇႁႂ်ႈႁဵတ်းပဵၼ်ပၢင်တိုၵ်းၶၢဝ်းယၢဝ်းတၢၼ်ႇႁိုဝ်ၵေႃႈ တေသိုပ်ႇႁဵတ်းၼၼ်ႉၼေႃႈ။ ပေႃးဢဝ်ပဵၼ်ႇၵျမိၼ်ႇ ၼေႇတၼ်ႇယႃႇႁူး မႃးပိုၼ်ၽၢဝ်ႇၼႆတႄႉၵေႃႈ မၼ်းလၢတ်ႈဝႃႈ တေသိုပ်ႇပဵၼ်ပၢင်တိုၵ်းၵႂႃႇထႅင်ႈ 4 ဢႃးတိတ်ႉၼေႃႈ။ ဢမ်ႇၼၼ် မိူဝ်ႈလဵဝ်ၼႆႉ ပွင်ႇမႃး 2 ဢႃးတိတ်ႉ ပူၼ်ႉမႃး 2 ဢႃးတိတ်ႉယဝ်ႉ တေသိုပ်ႇၵႂႃႇထႅင်ႈ 4 ဢႃးတိတ်ႉ။ ပေႃး 4 ဢႃးတိတ်ႉၵေႃႈ ပဵၼ်ၵႂႃႇလိူၼ်ပၢႆ လိူၼ်ပၢႆ 14 ဝၼ်းၶႃႈၼေႃႈ။ လိူၼ်ပၢႆ 14 15 ဝၼ်းၼႆႉၶႃႈၼေႃႈ။ ပေႃးဝႃႈ ပဵၼ်ႇၵျမိၼ်ႇ ၼေႇတၼ်ႇယႃႇႁူး တေၸႂ်ႉပၢင်တိုၵ်းၵႂႃႇမွၵ်ႈၵႃႈၼႆႉ။ ၵမ်းၼႆႉ ႁဝ်းမႃးတူၺ်းၼႆ မိူင်းၸိူဝ်းဢၼ်တေၶဝ်ႈမႃးၸွႆႈတၢင်းၵၢၼ်သိုၵ်းၼႆႉ မိူင်းလႂ်ၵေႃႈ ဢမ်ႇႁတ်းၶဝ်ႈၼေႃႈ။ မိူၼ်ၸိူင်ႉၼင်ႇ ရတ်ႉသျႃးၼႆႉၵေႃႈ ဢမ်ႇႁတ်းၸႂ်ႉႁႅင်းသိုၵ်းၶဝ်ႈမႃးၸွႆႈ။ မိူၼ်ၸိူင်ႉၼင်ႇ ၶႄႇၵေႃႈ ပႆႇႁတ်းၸႂ်ႉႁႅင်းသိုၵ်းၶဝ်ႈမႃးၸွႆႈၶႃႈၼေႃႈ။ ၵေႃႈၸွႆႈၶိူင်ႈၵွင်ႈၵၢင်ႇ ၸွႆႈတၢင်းသၢႆၶၢဝ်ႇ ၸွႆႈတၢင်းၵၢင်ႁၢဝ် ႁွင်ႉဝႃႈ လၢဝ်ထဵမ်ၼၼ်ႉၶႃႈၼေႃႈ လၢဝ်တူႉၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၸွႆႈဝႆႉယူႇ။ ရတ်ႉသျႃးၵေႃႈ ၸွႆႈၸိူင်ႉၼႆၵေႃႈၼႃႇ ၸွႆႈၶိူင်ႈလၢၵ်ႈၼၢၵ်ႈၼႆႉ ၸွႆႈတရူၼ်းၼႆႉ ၸွႆႈသၢႆၶၢဝ်ႇၼႆႉ ပၼ်ဢီႇရၢၼ်ႇ။ ၵမ်းၼႆႉ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉၵေႃႈ ႁူမ်ႈမိုဝ်းၵၼ်ၼႆႉ မၢင်လဵမ်ႈတီႈၼေႃႈ။ ဢၼ်ၼၼ်ႉ ၵမ်းၼႆႉ ယူးရူပ်ႉၼႆႉ ယူးရူပ်ႉၶဝ်ၼႆႉ ပႆႇမီးမိူင်းလႂ် တႃႇတေၶဝ်ႈမႃးၸွႆႈၼေႃႈ။ မိူၼ်ၸိူင်ႉၼင်ႇ ဢမေႇရိၵႃႇ မိူၼ်ၸိူင်ႉၼင်ႇ ဢင်းၵိတ်ႉၶဝ်ၼႆႉ ၾရင်ႇသဵတ်ႈၶဝ်ၼႆႉ ယိူဝ်းရမၼ်းၶဝ်ၼႆႉ ၶဝ်ၸိူဝ်းၼႆႉ တႄႉတႄႉၼႆႉ ပဵၼ်ဢူၺ်းလီၸမ်ၸႂ်ဢမေႇရိၵၢၼ်ႇၶႃႈ။ ဝၼ်းမိူဝ်ႈၼႆႉ ၶဝ်ၵေႃႈဢမ်ႇမႃးၶႃႈ။ ယွၼ်ႉပိူဝ်ႈၼႆ ၶဝ်ၵေႃႈလၢတ်ႈဝႃႈ တူဝ်ႇၼႄႇထရမ်ႉၼႆႉ ႁဵတ်းၸွမ်းၵၢင်ၸႂ်မၼ်းၵူၺ်း ဢမ်ႇမႃးတိုင်ႇပၢင်ႇသင်ႁဝ်း ၼႂ်းပၢင်တိုၵ်းၼႆႉ ၼၼ်ႉၶႃႈၼေႃႈ။ ယွၼ်ႉၼၼ်လႄႈ တွင်းဝႃႈ တူဝ်ႇၼႄႇထရမ်ႉၼႆႉၵေႃႈ ၵႃႈလႆႈၶဝ်ႈပၢင်တိုၵ်းယူႇတင်းဢိတ်ႇသရေးၼေႃႈ၊ ၶဝ်ႈပၢင်တိုၵ်းၶၢင်ႈၵူၺ်းၶႃသွင်မိူင်း။ မိူၼ်ၸိူင်ႉၼင်ႇ မိူင်းဢူၺ်းလီ ဢၼ်လႆႈၺႃးၵိၼ်ဢဝ်ၼႂ်းၶၢဝ်းယၢမ်းမိူဝ်ႈလဵဝ်ၼႆႉၵေႃႈ မီးၵႃႇတႃႇ မီးပႃႇရဵၼ်း မီးၶူႇဝဵတ်ႉ ယဝ်ႉၵေႃႈ တေမီးသႃႇဢု မီး UAE ဢီႇရၢၵ်ႈ ၸိူဝ်းၼႆႉၵေႃႈ ၺႃးၵိၼ်ၼေႃႈ။ ၵူၺ်းၵႃႈ ၶဝ်ၺႃးၵိၼ်မွၵ်ႈၵႃႈၼႆႉၵေႃႈ ၶဝ်ပႆႇၸၢင်ႈၸႂ်ႉႁႅင်းသိုၵ်းၶဝ်ႈမႃးၸွႆႈၼေႃႈ၊ ၶဝ်တေတူၺ်းငဝ်းလၢႆးမၼ်း။ ပေႃးဝႃႈၸႂ်ႉႁႅင်းသိုၵ်းၶဝ်ႈမႃးၸွႆႈၼႆ ၶဝ်တေလႆႈတူၺ်းဝႃႈ ၸွင်ႇရတ်ႉသျႃးတေၸၢင်ႈၶဝ်ႈမႃးၸွႆႈ။ ပေႃးဝႃႈ တႃဝၼ်းဢွၵ်ႇၵၢင်ၼႆႉ ဢဝ်ႁႅင်းသိုၵ်းၶဝ်ႈမႃးၸွႆႈၼႆ ရတ်ႉသျႃးၵေႃႈ ၸၢင်ႈဢဝ်ႁႅင်းသိုၵ်းၶဝ်ႈမႃးၸွႆႈ၊ ပေႃးရတ်ႉသျႃးလႄႈ ၶႄႇဢဝ်ႁႅင်းသိုၵ်းၶဝ်ႈမႃးၸွႆႈ မၼ်းတေပဵၼ်ပၢင်တိုၵ်းလုမ်ႈၾႃႉ ပၢင်ၵမ်းသၢမ်။ ယွၼ်ႉပိူဝ်ႈၽၢႆႇလႂ်ၵေႃႈ ဢမ်ႇၶႂ်ႈပဵၼ်လႄႈ ၶဝ်ၵေႃႈယုမ်ႇယမ်ဝႃႈ ဢမေႇရိၵၢၼ်ႇ တိုၼ်းတေဢဝ်လႆႈယူႇ၊ ဢမေႇရိၵၢၼ်ႇၼႆႉ တိုၼ်းတေႁပ်ႉမိုဝ်းလႆႈယူႇ။ ၶဝ်ၵေႃႈဝူၼ်ႉၸိူင်ႉၼၼ်လႄႈ ပွႆႇဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ မႃးႁင်းၵူၺ်းၼႃႇၶႃႈၼေႃႈ။ ၵူၺ်းၵႃႈ ဢီႇရၢၼ်ႇၼႆႉ မၼ်းပဵၼ်ၵူၼ်းႁူဝ်ၶႅင်ၼႃႇ ပႆႇယွမ်းငၢႆႈငၢႆႈၼႃႇၶႃႈၼေႃႈ။ ၽွမ်ႉတႃႇတေတိုၵ်း ႁႂ်ႈထိုင်တီႈသုတ်း။ ယွၼ်ႉပိူဝ်ႈမၼ်းပဵၼ်မိူင်းၶွင်ႁဝ်း၊ ဢမေႇရိၵၢၼ်ႇမႃးလုၵ်ႉလၢမ်းႁဝ်း၊ ဢိတ်ႇသရေးမႃးလုၵ်ႉလၢမ်းႁဝ်း၊ ႁဝ်းတိုၼ်းတေမၢင်ႉႁႂ်ႈသွင်ၵေႃႉၼႆႉ ယွမ်းထွႆ။ ၵမ်းၼႆႉ ၶေႃႈတုၵ်းယွၼ်းၶွင်ဢီႇရၢၼ်ႇၼႆႉ ဢမေႇရိၵၢၼ်ႇၼႆႉ တေလႆႈသႂ်ႇတႅၼ်းပၼ် မိူၼ်ၸိူင်ႉၼင်ႇ ဢၼ်ဢမေႇရိၵၢၼ်ႇလႄႈ ဢိတ်ႇသရေးၵႂႃႇတိုၵ်းၼႆႉၶႃႈၼေႃႈ၊ မၼ်းမီးလွင်ႈလူႉသုမ်းၼႆႉ ဢမေႇရိၵၢၼ်ႇလႄႈ ဢိတ်ႇသရေးၼႆႉ တိုၼ်းတေလႆႈသႂ်ႇတႅၼ်းပၼ်ၶိုၼ်းမူတ်းမူတ်း။ ၵမ်းၼႆႉ လိူဝ်ၼၼ်ႉၵေႃႈ တပ်ႉသိုၵ်းဢမေႇရိၵၢၼ်ႇ ဢၼ်ယူႇတၢင်းတႃဝၼ်းဢွၵ်ႇၵၢင်ၼႆႉၵေႃႈ တေလႆႈမိူဝ်းၶိုၼ်းသဵင်ႈသဵင်ႈ။ ၼၼ်ႉလႄႈ ပေႃးဝႃႈ ဢမေႇရိၵၢၼ်ႇၶဝ်ယွမ်းႁဵတ်းလႆႈၼႆ ဢီႇရၢၼ်ႇတေယွမ်းၵိုတ်းပၢင်တိုၵ်းၼႆၶႃႈဝႃႈၼေႃႈ။ ၵူၺ်းၵႃႈ ဢမေႇရိၵၢၼ်ႇၵေႃႈ ဢမ်ႇႁဵတ်းလႆႈၶႃႈ၊ တႃႇတေထွႆထိုင်တပ်ႉသိုၵ်းဢွၵ်ႇတၢင်းတႃဝၼ်းဢွၵ်ႇၵၢင်တင်းသဵင်ႈၼႆႉ မၼ်းၵေႃႈပဵၼ်ၵႂၢမ်းလႆႈၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈပၢင်တိုၵ်းၼႆႉ ၵူႈၽၢႆႇၽၢႆႇၼေႃႈ မိူဝ်ႈလဵဝ်ၼႆႉၼႃႇ မၼ်းတိုၵ်ႉႁၢင်ႈႁႅၼ်းၼၼ်ႉၶႃႈၼေႃႈ။ ပေႃးဝႃႈမႃးတူၺ်းလႆႈ ပၢင်တိုၵ်းဢမေႇရိၵၢၼ်ႇလႄႈ ဢီႇရၢၼ်ႇ ပႆႇမီးၼႅဝ်းတၢင်းဝႃႈတေၶျေႃႉယွမ်းၼေႃႈ။ ဢိတ်ႇသရေးလႄႈတင်းဢီႇရၢၼ်ႇၼႆႉၵေႃႈ ပႆႇၸၢင်ႈၶျေႃႉယွမ်းတေႃႇၵၼ်ၼႆ။ ၵမ်းၼႆႉ မိူၼ်ၸိူင်ႉၼင်ႇ ၶႄႇရတ်ႉသျႃးၵေႃႈ ပႆႇၸၢင်ႈဢဝ်ႁႅင်းသိုၵ်းၶဝ်ႈမႃးၸွႆႈ။ ၶဝ်ၵူႈၽၢႆႇၼႆႉ ပႂ်ႉတူၺ်းၵၼ်ၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ ပေႃးဢူၺ်းလီဢမေႇရိၵၢၼ်ႇ ဢဝ်ႁႅင်းသိုၵ်းၶဝ်ႈမႃးၼႆ ဢူၺ်းလီဢီႇရၢၼ်ႇၵေႃႈ ၸၢင်ႈဢဝ်ႁႅင်းသိုၵ်းၶဝ်ႈမႃး၊ မၼ်းတေယဵၼ်းပဵၼ်ပၢင်တိုၵ်းယႂ်ႇ။ ၵမ်းၼႆႉ ၽၢႆႇဢၼ်ပိူၼ်ႈထတ်းသၢင်ၵၢၼ်မိူင်းၼႆႉၵေႃႈ လၢႆလၢႆၽၢႆႇၼေႃႈ။ ပေႃးဝႃႈ တူဝ်ႇၼႄႇထရမ်ႉၼႆႉ မႃးၶၢမ်ႈပၢင်တိုၵ်းၸိူင်ႉၼႆၼႆ တူဝ်ႇၼႄႇ